မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇႁဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 1 2021 ၶႃႈ။ ပီတႆးႁဝ်းၶႃႈၵေႃႈ 2115 ၼီႈ။ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 5 မူင်း 51 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးၶၢဝ်ႇပၢင်တိုၵ်းၼႆႉၼေႃႈ မႃးၽၢၵ်ႇပၼ် ပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ပၢင်တိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS လႄႈ တပ်ႉသိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇၼႆႉၼေႃႈ လႆႈလေႃႇတိုၵ်းၵၼ်ထႅင်ႈ ၼႂ်းၸႄႈတွၼ်ႈၵျွၵ်ႉမႄးၶႃႈ။ ဢေႃႈၶႃႈ ၵေႃႈ တၢင်းသုတ်း သင်ဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးႁဝ်းၶႃႈ တေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၶေႃယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ပဵၼ်ၶၢဝ်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS လႄႈ တပ်ႉသိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇ လႆႈလေႃႇတိုၵ်းၵၼ်ထႅင်ႈ ၼႂ်းၸႄႈတွၼ်ႈၵျွၵ်ႉမႄးၶႃႈ။ ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉၼႃႇ ၸုမ်းယိပ်းၵွင်ႈၵၢင်ႇ ပႆႇထွႆထွၼ်ဢွၵ်ႇယၢၼ်ဝၢၼ်ႈလႄႈ သွင်ၽၢႆႇၵႆႉၵႆႉႁူပ်ႉ ၽႃႇၺႃးၵၼ်ၼႃႇ ၵႆႉလႆႈပဵၼ်ပၢင်တိုၵ်းၵၼ် ႁဵတ်းႁႂ်ႈၵူၼ်းမိူင်းပၢႆႈၽေး ဢမ်ႇႁတ်းပွၵ်ႈၶိုၼ်းႁိူၼ်းၼႃႇ တိုၵ်ႉမီးဝႆႉၼႂ်းဝဵင်း မွၵ်ႈ 1000 ပၢႆ ဝႃႈၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 1 2021 ၶႃႈ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်း 20 မိၼိတ်ႉ သိုၵ်း TNLA တင်း တပ်ႉသိုၵ်းၸိုင်ႈတႆး RCSS/SSA ပိုတ်းယိုဝ်းၵၼ် တီႈႁိမ်းဝၢၼ်ႈပၢင်မၢၵ်ႇမိုဝ်း ၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ ၸဝ်ႈႁၢၼ်ၶမ်းၸၢမ်ႇ ၽူႈၶၢၼ်ပၢၵ်ႇ RCSS လၢတ်ႈဝႃႈ ပၢင်တိုၵ်းတႄႉ ဢမ်ႇၸႂ်ႈၶႃႈ တေၸၢင်ႈပဵၼ်လွင်ႈ ၸွပ်ႇႁႃၵၼ်လႄႈ ၽႃႇၺႃးၵၼ်ၵူၺ်း။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်မႃးတႄႉ ႁႃႈပွၵ်ႈ လွင်ႈၽႃႇၺႃးၵၼ်ၸိူဝ်းၼႆႉတႄႉ ဢမ်ႇၼပ်ႉယဝ်ႉၶႃႈ ဝႃႈၼႆ။ တၢင်းၸႄႈဝဵင်းၵျွၵ်ႉမႄးၼႆႉ သိုၵ်း RCSS တင်းသိုၵ်း TNLA ၸုမ်းတပ်ႉၽူင်းၵျေႃႇ လႆႈပဵၼ်ပၢင်တိုၵ်းၵၼ် တင်ႈတႄႇမိူဝ်ႈႁၢင်လိူၼ်တီႇသႅမ်ႇပႃႇ 2020 မႃးတေႃႇထိုင်ယၢမ်းလဵဝ် သိုၵ်းတင်းသွင်ၽၢႆႇ တိုၵ်ႉၶဵင်ႈၶႅင် ၵၢၼ်သိုၵ်းတေႃႇၵၼ်ယူႇ ၼႂ်းပိုၼ်ႉတီႈ ပႆႇၼိမ်သဝ်း ဝႃႈၼႆ။ ႁွင်ႈၵၢၼ်ပိုၼ်ၽၢဝ်ႇ သိုၵ်း TNLA ၸုမ်းတပ်ႉၽူင်းၵျေႃႇ ဢွၵ်ႇဝႆႉဝႃႈ ယွၼ်ႉသိုၵ်း RCSS ၶဝ်ႈမႃးတူင်ႉၼိုင် ၼႂ်းၼႃႈတီႈ TNLA လႄႈ လႆႈပဵၼ်ပၢင်တိုၵ်းၵၼ် တႄႇဢဝ်ႁူဝ်လိူၼ် ၵျၼ်ႇၼဝႃႇရီႇၼႆႉမႃး တေႃႇထိုင်ယၢမ်းလဵဝ် သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ယဝ်ႉ 14 ပွၵ်ႈ ဝႃႈၼႆ။ ဢိင်ၼိူဝ်ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၼင်ႇၵၼ်ၼႃႇ ၼႂ်းမိူင်းတႆး ယိုဝ်းၵၼ်ၼႆႉသေ ၵူၼ်းမိူင်းၼပ်ႉႁူဝ်ႁဵင် လႆႈပၢႆႈယၢၼ်ႁိူၼ်းယေး ယူႇတီႈၽႂ်မၼ်း။ တေႃႇထိုင်ယၢမ်းလဵဝ် ၵူၼ်းပၢႆႈၽေးႁဵင်ပၢႆ ဢၼ်ပၢႆႈၵႂႃႇသွၼ်ႈဝႆႉ ဝဵင်းၵျွၵ်ႉမႄးၼၼ်ႉၼႃႇ ပႆႇႁတ်းပွၵ်ႈၶိုၼ်းႁိူၼ်းယေးၵၼ်ၼႃႇ ယွၼ်ႉသိုၵ်းတင်းသွင်ၽၢႆႇ တိုၵ်ႉၶဵင်ႈၶႅင် ၵၢၼ်သိုၵ်းၵၼ်ဝႆႉယူႇ ဝႃႈၼႆၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးထတ်းသၢင်တူၺ်းၼႆႉ တီႈဢၼ် တပ်ႉသိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇ လႆႈပိုၼ်ၽၢဝ်ႇၵႂႃႇဝႃႈ ယွၼ်ႉတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ၼႆႉၼေႃႈ ၶဝ်ႈၵႂႃႇတူင်ႉၼိုင် ၼႂ်းၼႃႈတီႈၶဝ် ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈၶႃႈ။ ပေႃးၶႃႈတေမႃးတူၺ်းၼႆႉ မိူၼ်ၼင်ႇ ၸဝ်ႈႁူဝ်ပဝ်ႈလူင်ၶႃႈ ၸဝ်ႈသိုၵ်းၼႆႉၵေႃႈ ယၢမ်ႈလၢတ်ႈယဝ်ႉၼႆႉၼေႃႈ ၼႃႈတီႈၶွင်သိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇၼၼ်ႉ ယူႇဝႆႉတီႈ ၼမ်ႉသၼ်ႇမၢၼ်ႈတူင်ႈၵူၺ်းၼႆႉၼေႃႈ။ ၵွပ်ႈၼၼ် သင်ဝႃႈၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ ဢၼ်ၼႆႉၵေႃႈ ႁူႉဝႃႈ တေလႆႈတိုၵ်း တေလႆႈတေႃႇ တေလႆႈပဵၼ်ပၢင်တိုၵ်းၵၼ်ယဝ်ႉၼႆႉၼေႃႈ။ ၵွပ်ႈဝႃႈ ပူၼ်ႉပႅၼ်ၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ ဢၼ်မီးယူႇ 55 ၸႄႈဝဵင်း 62,500 လၵ်းမႆးၶႃႈ။ ၵွပ်ႈၼၼ် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ တေလႆႈဝႃႈ ၽႅၼ်ႇလိၼ်ႁဝ်းၶႃႈၼၼ်ႉ ၵႂၢင်ႈယႂ်ႇတႄႉတႄႉၶႃႈ ၼႂ်းမိူင်းသၼ်လွႆ ၼႂ်းၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း တင်းသဵင်ႈတင်းမူတ်းၼႆႉ ပီႈၼွင်ႉတႆးၶႃႈ တေလႆႈဝႃႈ မီးဝၢၼ်ႈမိူင်းဢၼ်ယႂ်ႇလူင် ယဝ်ႉၵေႃႈ ၵႂၢင်ႈယႂ်ႇတႄႉတႄႉၶႃႈ ၼႂ်းမိူင်းႁူမ်ႈတုမ်ၼႆႉၼႆႉၼေႃႈ။ ၵွပ်ႈၼၼ် ဢၼ်ၼႆႉၶႃႈ ဢမ်ႇဝႃႈပဵၼ်ၸၢဝ်းၶိူဝ်းဢွၼ်ႇၼိတ်ႉၶဝ် ၶႂ်ႈမႃးထႅၵ်ႇ ၶႂ်ႈမႃးႁိမ်ဢဝ် ၽႅၼ်ႇလိၼ်ၸိုင်ႈတႆးၶႃႈ ၵႂႃႇပဵၼ်ပွတ်းပဵၼ်တွၼ်ႈၶႃႈ။ ဢမ်ႇဝႃႈတေပဵၼ်သိုၵ်းဝႃႉၵေႃႈ မီးဝႆႉယူႇပွတ်းႁွင်ႇပွတ်းၸၢၼ်း၊ ဢမ်ႇဝႃႈတေပဵၼ်သိုၵ်း တီႈယူႇမႆႈၼႂ်းပွတ်းႁွင်ႇ သိုၵ်းၶႄႇၵူဝ်းၵၢင်ႉၵေႃႈလီ သိုၵ်းၶၢင် KIA သိုၵ်းလွႆ TNLA ၸႃႉၵႂႃႇၸိူဝ်းၼႆႉၶႃႈ ၶႂ်ႈမႃးႁိမ် ၶႂ်ႈမႃးယႃႉၵဝ်း ဢဝ်ၽႅၼ်ႇလိၼ်မိူင်းတႆးႁဝ်းၶႃႈ။ ဢၼ်ၼႆႉၵေႃႈ လူဝ်ႇလႆႈၽွမ်ႉႁူမ်ႈၵၼ်သေ ဢုပ်ႇၵၼ်ၵႄႈလိတ်ႈပၼ်ႁႃၵႂႃႇၼႆႉၼေႃႈ။ သင်ဝႃႈႁဝ်းၶႃႈၸႂ်ႉလၢႆးတိုၵ်းတေႃးသေလႄႈ ပိုတ်းယိုဝ်းၵၼ်ၵႂႃႇၼႆ မၼ်းဢမ်ႇယဝ်ႉငၢႆႈငၢႆႈၶႃႈ။ ၵွပ်ႈၼၼ် ပေႃးၶႃႈလႆႈမႃးတူၺ်း မိူၼ်ၼင်ႇ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လႄႈတင်းတပ်ႉသိုၵ်း တပ်ႉမတေႃႇမၢၼ်ႈၼႆႉၼေႃႈ ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 60 ပီပၢႆၶႃႈ ဢမ်ႇမီးၽႂ်လႂ်ပေႉ ဢမ်ႇမီးၽႂ်လႂ်ၵၢၼ်ႉလႆႈၼႆႉၼေႃႈ။ ၵွပ်ႈၼၼ် သင်ဝႃႈႁႂ်ႈမၼ်းလီၼႆ ၵူၼ်းမိူင်းတေလႆႈယူႇၵတ်းယဵၼ် ဢမ်ႇမီးၽေးၶဵၼ်ၼၼ်ႉ လူဝ်ႇလႆႈဢုပ်ႇဢူဝ်းၵၼ်ၵႂႃႇ လီတီႈသုတ်းၶႃႈ။ ဢေႃႈၶႃႈ သိုပ်ႇသေမႃးတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ တပ်ႉသိုၵ်းသွင်ပီႈၼွင်ႉၼႆႉၼေႃႈ TNLA ၸုမ်းတႃႉၽူင်းၵျေႃႇ လႄႈ တပ်ႉသိုၵ်းဝၢၼ်ႈႁႆး SSPP ၼႆႉၼေႃႈ ႁူမ်ႈႁႅင်းၵၼ်ထႅင်ႈ 300 ဝႃႈၼႆၶႃႈ။ မိူဝ်ႈဝႃး ဝၼ်းထီႉ 13 လိူၼ်ထူၼ်ႈ 1 2021 ၶႃႈ ၸုမ်း TNLA ၸုမ်းတႃႉၽူင်းၵျေႃႇ တႃႉၼွင်ၶဵဝ် လႄႈ ၸုမ်း SSPP ဝၢၼ်ႈႁႆး ဢၼ်ပႃးတင်း ၶိင်းပီႇဢိင်ႇတႃႇ ၼႆႉၼေႃႈ ဢၼ်ပဵၼ်ၵႅမ်ၸႄႈဝဵင်း ထဝ်ႈလၢဝ်မိူင်း ၼၼ်ႉ သွင်ၸုမ်းႁူမ်ႈႁႅင်းၵၼ် ဢဵၼ်ႁႅင်းမွၵ်ႈ 300 ၵူၼ်း ႁဵတ်းၸုမ်းလဵဝ် ဝႃႈၼႆ။ တီႈၼွင်ၶဵဝ် လွႆဢၢၼ် ၸိူဝ်းၼႆႉယဝ်ႉ ဝၢင်းၽႅၼ်ၶဝ်တေမီးသင်တႄႉတႄႉၼႆ တိုၵ်ႉပႂ်ႉတူၺ်းဝႆႉယူႇ ဝႃႈၼႆ။ ၵွၼ်းဢိူင်ႇ ၶိင်းဝိင်ႇတႃႉၼႆႉ မိူဝ်ႈပူၼ်ႉမႃး ဝၼ်းထီႉ 10 လိူၼ်ထူၼ်ႈ 1 2021 ၼၼ်ႉ ယၢမ်ႈလွၵ်ႇငိူတ်ႈၸၢႆးဢုတ်ႉတမႃႉ ဢၼ်ဢွၵ်ႇလၢႆႉသူတ်းမိူင်းထႆးၼၼ်ႉဝႃႈ ႁဝ်းပေႃးလူဝ်ႇလၢတ်ႈၼမ်တိၵ်းတိၵ်း တူဝ်ပူၼ်ႉႁေ ပူၼ်ႉမႃး ဝႃႈၼႆ။ မၼ်းၶႂ်ႈဝႃႈၼႆ ႁႅမ်ပႅတ်ႈ သၢႆၸိူဝ်ႉၶိူဝ်းဢုတ်ႉတမႃႉၵေႃႈလႆႈဢိူဝ်ႈၼႆ ႁိုဝ်ဢမ်ႇႁူႉ ၸိုဝ်ႈႁိုဝ်ၵေႃႈလႆႈ ပေႃးသၢႆၸိူဝ်ႉၶိူဝ်းဢုတ်ႉတမႃႉ ပဵၼ်သေၸိူဝ်ႉသေလွင်ႈတႄႉ လိူဝ်သေၶိင်းပီႇဢိင်ႇတႃႉ ဢမ်ႇမီးၽႂ်ၼႆၵေႃႈ လႆႈယူႇၵမ်ႈၽွင်ႈ ဝႃႈၼႆ။ ၵေႃႉႁတ်းႁၢၼ် ပွင်ႇလႅင်းထိုင်ပီႈၼွင်ႉ သူၼ်ၸႂ်ၶၢဝ်ႇတင်းမူတ်းယူႇၶႃႈ။ မိူဝ်ႈလဵဝ် ဢွၵ်ႇတၢင်းလႄႈ ဢမ်ႇတၼ်းတူၺ်းၶၢဝ်ႇ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပႃးၶိင်းႁဵင် တီႈဢၼ်ယၢမ်ႈလွၵ်ႇငိူတ်ႈၸၢႆးဢုတ်ႉတမႃႉၼႆႉၼေႃႈ တီႈဢၼ်ဢွၵ်ႇလၢႆႉသူတ်းယူႇတီႈၼႂ်းမိူင်းၸိုင်ႈထႆး ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈၼႆႉၵေႃႈ လႆႈထွမ်ႇလႆႈငိၼ်းၵၼ်ယူႇၵူႈဝၼ်းၵေႃႈဝႃႈလႆႈၶႃႈ။ ပီႈၸၢႆးဢုတ်ႉတမႃႉၼႆႉၼေႃႈ ၵႆႉၵႆႉဢွၵ်ႇလၢႆႉသူတ်းယူႇၵူႈမိူဝ်ႈၵူႈဝၼ်း လၢႆးငၢၼ်းလွင်ႈၶၢဝ်ႇပၢင်တိုၵ်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS လႄႈတင်း သိုၵ်းၸူၼ်လူင် TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ။ ၵွပ်ႈၼၼ် ၶိင်းႁဵင် ဢၼ်ၼႆႉၵေႃႈ ယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇမိူၼ်ၵၼ်ၶႃႈ။ မႃးၸွမ်းသိုၵ်းသွင်ပီႈၼွင်ႉၼႆႉၼေႃႈ TNLA ၸုမ်းတႃႉၽူင်းၵျေႃႇ လႄႈ တပ်ႉသိုၵ်း SSPP ဝၢၼ်ႈႁႆး ႁူမ်ႈၵၼ်ႁႅင်းၵူၼ်းမွၵ်ႈ 300 ၶႃႈ။ ဢၼ်ၼႆႉၵေႃႈ မႃးၸမ်လွႆဢၼ်ဝႆႉၼႆႉၼေႃႈ ဢမ်ႇႁူႉဝႃႈတေၶဝ်ႈမႃး တိုၵ်းဢဝ်ၶိုၼ်းၼႃႈတီႈ ဢၼ်လႆႈသုမ်းၵႂႃႇပၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈၼၼ်ႉၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈၼၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ပႂ်ႉႁပ်ႉတွၼ်ႈသိုၵ်းသွင်ပီႈၼွင်ႉ လီလီငၢမ်းငၢမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေလိုမ်းၶႃႈ။ ၵွပ်ႈဝႃႈ ႁဝ်းၶႃႈမီးၽူႈၶဵၼ်ဝႆႉ တင်းၼမ်တင်းလၢႆၶႃႈ။ ဢမ်ႇဝႃႈတေပဵၼ် ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ဝၼ်းမိူဝ်ႈၼႆႉ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မီးၽူႈၶဵၼ်ဝႆႉတင်းၼမ်မိူၼ်ၵၼ်ၶႃႈ။ ဢမ်ႇဝႃႈတေပဵၼ် သိုၵ်းဢူၺ်းလီ သိုၵ်းပွတ်းႁွင်ႇ ယဝ်ႉၵေႃႈ တပ်ႉသိုၵ်းမၢၼ်ႈၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈ ယႃႇဝႆႉမဝ်မၢင်လႃးလႃးၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈထီႉႁႃႈ ၶေႃႈထတ်းထွင်ၶွင်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁၼ်ထိုင်တပ်ႉသိုၵ်းဝၢၼ်ႈႁႆး လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ တပ်ႉသိုၵ်းႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ပိူၼ်ႈဢမ်ႇဢွၼ်တၢင်ႇၶိူဝ်းမႃးပိုတ်းယိုဝ်း ၶႃႈႁႅမ်တၢႆၶိုၼ်းၸိူဝ်ႉၸၢတ်ႈ ၶိူဝ်းၸဝ်ႈၵဝ်ႇ။ တပ်ႉသိုၵ်းၵႅတ်ႇၶႄၽႅၼ်ႇလိၼ်ၼႆႉ ပိူၼ်ႈဢမ်ႇယွမ်းၽႄၽႅၼ်ႇလိၼ်ၸဝ်ႈၵဝ်ႇပၼ်ၽႂ်တၢင်ႇၶိူဝ်းလႆႈ။ တပ်ႉသိုၵ်းႁူမ်ႇလူမ်ႈၵူၼ်းမိူင်းၼႆႉ ပိူၼ်ႈဢမ်ႇ ပၼ်သိုၵ်းၸုမ်းလႂ် ပေႉၵိၼ်လူလၢႆ ၵူၼ်းဝၢၼ်ႈၵူၼ်းမိူင်း။ တပ်ႉသိုၵ်းႁၵ်ႉၵူၼ်းမိူင်းၼႆႉ ပိူၼ်ႈတူၺ်းႁၼ်ထိုင် လွင်ႈလိူတ်ႇမႆႈၵူၼ်းဝၢၼ်ႈလႄႈ လုမ်းလႃးပၢႆးယူႇလီ ပၼ်ၵူၼ်းမိူင်း။ တပ်ႉသိုၵ်းပူၵ်းပွင် ၽဝၵူၼ်းမိူင်းၼႆႉ ပိူၼ်ႈပၼ်တၢင်းႁူႉၵူၼ်းမိူင်း။ တပ်ႉသိုၵ်းႁၵ်ႉၸိူဝ်ႉၸၢတ်ႈၼႆႉ ပိူၼ်ႈဢမ်ႇၶိုၼ်းပဵၼ် ၽေးၶဵၼ်ၵူၼ်းမိူင်း ႁဵတ်းႁၢႆႉၸႃႉ မိူၵ်ႈတေႃႇၵူၼ်းမိူင်း ၼႂ်းၸိူဝ်ႉၸၢတ်ႈ ၶိုၼ်းဝႃႈၼႆ။ တပ်ႉသိုၵ်းႁၵ်ႉၽႅၼ်ႇလိၼ်ၼႆႉ ပိူၼ်ႈဢမ်ႇသိၵ်ႇဢဝ် ထႅၵ်ႇဢဝ် တႅပ်းဢဝ် ဢမ်ႇသပ်းယႃႉယွႆႈ ၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇ။ တပ်ႉသိုၵ်းဢဝ်ၶိုၼ်းဝၢၼ်ႈမိူင်းၼႆႉ ပိူၼ်ႈသူင်ႇႁႅင်းသိုၵ်းဝႆႉ ႁႂ်ႈၸွတ်ႇတူဝ်ႈၼႂ်းၽႅၼ်ႇလိၼ် ၸွမ်းၼင်ႇဢဵၼ်ႁႅင်းမီး ႁွတ်ႈထိုင်လႆႈ။ တပ်ႉသိုၵ်းႁဵတ်းပုၼ်ႈၵူၼ်းမိူင်းတင်းၼမ်ၼႆႉ ပိူၼ်ႈမီး သီႇလမထိ ပၢႆးပိင်ႇၺႃႇ ဝႆႉၵတိသၸ်ႉၸႃႇ ၼိူဝ်ၸိူဝ်ႉၶိူဝ်း ၼမ်ၼမ်ဝႃႈၼႆ။ ၸိူဝ်ႉၸၢတ်ႈမီးလွင်ႈသင်ၵေႃႈ တိုၼ်းသပ်းလႅင်းၼႄပၼ် ၵူၼ်းမိူင်းလႆႈႁၼ်လႆႈႁူႉပွင်ႇၸႂ် ႁဵတ်းၸွမ်း ၼင်ႇလွင်ႈၵၢင်ၸႂ် ၶႂ်ႈလႆႈၶႂ်ႈပဵၼ် ၵူၼ်းမိူင်းၼၼ်ႉၵေႃႈ တေႁဵတ်းသၢင်ႈၵႂႃႇ ၼင်ႇၵႃႈပွင်ပဵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းၵၼ် တေဢဝ်ၶိုၼ်းဝၢၼ်ႈမိူင်း တေဢဝ်ၶိုၼ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ လူဝ်ႇလႆႈတူၺ်းႁၼ်ထိုင် ပေႃႈမႄႈၵူၼ်းမိူင်း ယဝ်ႉၵေႃႈ လူဝ်ႇလႆႈဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ယဝ်ႉၵေႃႈ တေဢမ်ႇလႆႈႁဵတ်းႁႂ်ႈ ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈတူၵ်းယူႇၼႂ်းၽေးၶဵၼ် တေလႆႈပဵၼ်ၸိူင်ႉၼၼ်ၶႃႈ။ ပေႃးၶႃႈတေမႃးတူၺ်း လၢႆးႁဵတ်းလၢႆးသၢင်ႈ တပ်ႉသိုၵ်းဝၢၼ်ႈႁႆးလႄႈ ဢူၺ်းလီသိုၵ်းပွတ်းႁွင်ႇၼႆၼေႃႈ ဢၼ်ၼႆႉတေလႆႈဝႃႈ ပဵၼ်သိုၵ်းဢၼ်ယႃႉဝၢၼ်ႈယႃႉမိူင်း ဢမ်ႇၸႂ်ႈသိုၵ်းဢၼ်ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းၶႃႈ။ ၵမ်းယွၼ်းၶဝ်ႈ ၵမ်းၵေႃႈယွၼ်းငိုၼ်း ၵမ်းၵေႃႈယွၼ်းၵူၼ်း ဢၼ်ၼႆႉၶႃႈ တေလႆႈဝႃႈပဵၼ်သိုၵ်းဢၼ် ပဵၼ်ၽေးၶဵၼ် ပေႃႈမႄႈၵူၼ်းမိူင်းၵူၺ်းၼႆၼေႃႈ ဢမ်ႇၸႂ်ႈဝႃႈ ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းလႄႈ ပေႃႈမႄႈၵူၼ်းမိူင်းလႆႈယူႇၵတ်းယဵၼ်ၼႆၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်းၼႆ တပ်ႉသိုၵ်းဝၢၼ်ႈႁႆး ဢွၼ်ဢဝ်ၸုမ်းဢူၺ်းလီသိုၵ်းပွတ်းႁွင်ႇၶဝ်မႃး ယႃႉၵဝ်းၽႅၼ်ႇလိၼ်ၸိုင်ႈတႆးၶႃႈ ပီယၢဝ်းၶၢဝ်းႁိုင်မိူၼ်ၵၼ်ၶႃႈ ၶၢဝ်းတၢင်း 9 ပီ 10 ပီၵေႃႈဝႃႈလႆႈၶႃႈ။ တင်ႈတႄႇ တပ်ႉသိုၵ်းမိူင်းတႆးၶႃႈ MTA ၼႆႉၼေႃႈ လႆႈလူမ်ႉလူႉလႅဝ်ၵႂႃႇၼၼ်ႉၼႆႉၼေႃႈ ၵေႃႈလႆႈမီးတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၵေႃႈ ၵေႃႇတင်ႈမႃး ယဝ်ႉၵေႃႈ တပ်ႉသိုၵ်းလွႆ TNLA ၸုမ်းတႃႉၽူင်းၵျေႃႇ ၵေႃႈလႆႈၵေႃႇတင်ႈၶိုၼ်ႈမႃး မိူဝ်ႈပီ 2011 2012 ၶႃႈ။ ၵွပ်ႈၼၼ် ထိုင်မႃးပီ 2015 ၼႆႉၼေႃႈ တပ်ႉသိုၵ်း TNLA ၸုမ်းတႃႉၽူင်းၵျေႃႇ လႆႈလၵ်ႉပိုတ်းယိုဝ်း တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈ RCSS ၼႆႉၼေႃႈ ၵေႃႈလႆႈလူႉတၢႆၵေႃႈမီး တီႈဢၼ်လႆႈထုၵ်ႇသိုၵ်းလွႆ TNLA ၶဝ် တီႉၺွပ်းၵႂႃႇ ၶႃႈႁႅမ်တၢႆပႅတ်ႈၵေႃႈမီးၶႃႈ။ ပီ 2015 ယၢမ်းလဵဝ် ပီ 2021 ၼႆႉၼေႃႈ ၶၢဝ်းတၢင်း 5-6 ပီၶႃႈ တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈ လႄႈ တပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ လႆႈမီးပၼ်ႁႃၵၼ် လႆႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ၵွပ်ႈၼၼ် သင်ဝႃႈ တပ်ႉသိုၵ်း MTA ဢမ်ႇလူႉလႅဝ်ၵႂႃႇၼႆႉၼေႃႈ တပ်ႉသိုၵ်းဢူၺ်းလီ သိုၵ်းပွတ်းႁွင်ႇၼႆႉၵေႃႈ တေဢမ်ႇမီးႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵွပ်ႈၼၼ် လီသေလၢႆ တပ်ႉသိုၵ်းမိူင်းတႆးၶႃႈ MTA ၼႆႉၼေႃႈ ၵူၺ်း ဢၼ်လႆႈပူၼ်ႉၵေႃႈ ပူၼ်ႉၵႂႃႇယဝ်ႉၼႆႉၼေႃႈ။ ယၢမ်းလဵဝ်ၵေႃႈ မီးတပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈ RCSS ၼႆႉၼေႃႈ ၵူၺ်း ဢဵၼ်ႁႅင်းသိုၵ်း ဢမ်ႇပႆႇတဵမ်ထူၼ်ႈလႄႈ ဢမ်ႇပႆႇပဵင်းပၢၼ်တပ်ႉသိုၵ်းမိူင်းတႆးၶႃႈ MTA လႆႈၼႆႉၼေႃႈ။ ၵွပ်ႈၼၼ် ယူႇတီႈပေႃႈမႄႈၵူၼ်းမိူင်း တီႈယူႇၼႂ်းမိူင်းသလွႆၸိုင်ႈတႆးၶႃႈၵေႃႈလီ ယူႇဝၢၼ်ႈလႂ်မိူင်းလႂ်သေဢမ်ႇဝႃႈ လူဝ်ႇလႆႈပၼ်ႁႅင်း တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈ ႁႂ်ႈပေႃးလႆႈ တိုၵ်းလိုဝ်ႈၽူႈၶဵၼ် ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ ၵႂႃႇႁႂ်ႈလႆႈၼႆႉၼေႃႈ။ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆးၶႃႈ ၵေႃႈမီးပုၼ်ႈၽွၼ်း မီးပုၼ်ႈၽွၼ်းမိူၼ်ၵၼ် ၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး ၵိူတ်ႇၼႂ်းၽႅၼ်ႇလိၼ်ၸိုင်ႈတႆး ၵူႈၵေႃႉ တိုၼ်းမီးပုၼ်ႈၽွၼ်းတူဝ်ၸဝ်ႈၵဝ်ႇၼႆႉၼေႃႈ။ ႁဝ်းၶႃႈလူဝ်ႇၸွႆႈၵၼ်ၶႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၸွႆႈၵၼ် တိုၵ်ႉၼွၼ်းၽၼ်သေလႄႈ ၶႂ်ႈလႆႈၶိုၼ်းမိူင်းတႆး ဢၼ်ၼႆႉၵေႃႈ တေဢမ်ႇပဵၼ်မႃးလႆႈၶႃႈ။ ၵွပ်ႈဝႃႈႁဝ်းၶႃႈ ဢမ်ႇလုၵ်ႉၶိုၼ်ႈမႃး တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ။ ဝၼ်းၼႆႉ ၶႃႈၸၢႆးၼုမ်ႇ ဝူၼ်ႉဝႃႈ ထိုင်ၶၢဝ်းယၢမ်း တီႈပီႈၼွင်ႉၸၢဝ်းၶိူဝ်းမိူင်းသရၢႆးၸိုင်ႈတႆး လူဝ်ႇလႆႈလုၵ်ႉၶိုၼ်ႈမႃး တေႃႇသူႈၽူႈၶဵၼ် ယဝ်ႉၵေႃႈ ဢဝ်ၶိုၼ်းမိူင်းတႆးႁဝ်းၶႃႈလႆႈယဝ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ် ၼမ်ၼမ်ၶႃႈ။ ၼင်ႇႁိုဝ် ၽူႈသူင်ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇၶၢဝ်ႇ ၶႃႈၸၢႆးၼုမ်ႇ ၵႂႃႇၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။